ၼၢတ်ႈၵၢၼ်သွၼ်မႆႉဢုတ်ႇၼႆၶႃႈၼေႃႈ။ သိုပ်ႇဢဝ်တီႈၶေႃႈႁူၵ်းဢႃႇၶႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈ။ တွၼ်ႈတႃႇပၼ်ႁႅင်းၵၼ် တႃႇတေမႃးသွၼ်ပၼ်ၵူႈဝၼ်း ဝၼ်းတိတ်ႉဝၼ်းဢွတ်ႇၶႃႈၼေႃႈ။ ယဝ်ႉၵေႃႈ တီႈၼႂ်းယူႇထုပ်ႉၵေႃႈသွၼ်ၶႃႈၼေႃႈ၊ တီႈၼႂ်းၾဵတ်ႉပုၵ်ႉၵေႃႈသွၼ်ၶႃႈ။ သိုပ်ႇဢဝ်တီႈၶေႃႈႁူၵ်းၶႃႈၼေႃႈ။ ၺ တိုတ်ႉ တ ၽႅတ်ႈ ၺုတ်ႈ၊ ၺ တိုတ်ႉ တ ၽႅတ်ႈ ယၵ်း ၺုတ်ႇ၊ ၺ တိုတ်ႉ တ ၽႅတ်ႈ ယၵ်းၸမ်ႈ ၺုတ်ႈ၊ ၺ တိုတ်ႉ တ ၽႅတ်ႈ ၸမ်ႈၼႃႈ ၺုတ်း၊ ၺ တိုတ်ႉ တ ၽႅတ်ႈ ၸမ်ႈတႂ်ႈ ၺုတ်ႉ၊ ၺ တိုတ်ႉ တ ၽႅတ်ႈ ယၵ်းၶိုၼ်ႈ ၺုတ်ႊ။ ၺုတ် ၺုတ်ႇ ၺုတ်ႈ ၺုတ်း ၺုတ်ႉ ၺုတ်ႊ။ ၶေႃႈၸဵတ်း တ တိုတ်ႉ တ ၽႅတ်ႈ တုတ်၊ တ တိုတ်ႉ တ ၽႅတ်ႈ ယၵ်း တုတ်ႇ၊ တ တိုတ်ႉ တ ၽႅတ်ႈ ယၵ်းၸမ်ႈ တုတ်ႈ၊ တ တိုတ်ႉ တ ၽႅတ်ႈ ၸမ်ႈၼႃႈ တုတ်း၊ တ တိုတ်ႉ တ ၽႅတ်ႈ ၸမ်ႈတႂ်ႈ တုတ်ႉ၊ တ တိုတ်ႉ တ ၽႅတ်ႈ ယၵ်းၶိုၼ်ႈ တုတ်ႊ။ တုတ် တုတ်ႇ တုတ်ႈ တုတ်း တုတ်ႉ တုတ်ႊ။ ၶေႃႈပႅတ်ႇ ထ တိုတ်ႉ တ ၽႅတ်ႈ ထုတ်၊ ထ တိုတ်ႉ တ ၽႅတ်ႈ ယၵ်း ထုတ်ႇ၊ ထ တိုတ်ႉ တ ၽႅတ်ႈ ယၵ်းၸမ်ႈ ထုတ်ႈ၊ ထ တိုတ်ႉ တ ၽႅတ်ႈ ၸမ်ႈၼႃႈ ထုတ်း၊ ထ တိုတ်ႉ တ ၽႅတ်ႈ ၸမ်ႈတႂ်ႈ ထုတ်ႉ၊ ထ တိုတ်ႉ တ ၽႅတ်ႈ ယၵ်းၶိုၼ်ႈ ထုတ်ႊ။ ထုတ် ထုတ်ႇ ထုတ်ႈ ထုတ်း ထုတ်ႉ ထုတ်ႊ။ ၶေႃႈၵဝ်ႈ ၼ တိုတ်ႉ တ ၽႅတ်ႈ ၼုတ်၊ ၼ တိုတ်ႉ တ ၽႅတ်ႈ ယၵ်း ၼုတ်ႇ၊ ၼ တိုတ်ႉ တ ၽႅတ်ႈ ယၵ်းၸမ်ႈ ၼုတ်ႈ၊ ၼ တိုတ်ႉ တ ၽႅတ်ႈ ၸမ်ႈၼႃႈ ၼုတ်း၊ ၼ တိုတ်ႉ တ ၽႅတ်ႈ ၸမ်ႈတႂ်ႈ ၼုတ်ႈ၊ ၼ တိုတ်ႉ တ ၽႅတ်ႈ ယၵ်းၶိုၼ်ႈ ၼုတ်ႊ။ ၼုတ် ၼုတ်ႇ ၼုတ်ႈ ၼုတ်း ၼုတ်ႉ ၼုတ်ႊ။ ၶေႃႈ 10 ပ တိုတ်ႉ တ ၽႅတ်ႈ ပုတ်၊ ပ တိုတ်ႉ တ ၽႅတ်ႈ ယၵ်း ပုတ်ႇ၊ ပ တိုတ်ႉ တ ၽႅတ်ႈ ယၵ်းၸမ်ႈ ပုတ်ႈ၊ ပ တိုတ်ႉ တ ၽႅတ်ႈ ၸမ်ႈၼႃႈ ပုတ်း၊ ပ တိုတ်ႉ တ ၽႅတ်ႈ ၸမ်ႈတႂ်ႈ ပုတ်ႉ၊ ပ တိုတ်ႉ တ ၽႅတ်ႈ ယၵ်းၶိုၼ်ႈ ပုတ်ႊ။ ပုတ် ပုတ်ႇ ပုတ်ႈ ပုတ်း ပုတ်ႉ ပုတ်ႊ။ ဢေႃႈၶႃႈ ၶေႃႈႁူၵ်း ထႅင်ႈၵမ်းၶႃႈၼေႃႈ။ ၺုတ် ၺုတ်ႇ ၺုတ်ႈ ၺုတ်း ၺုတ်ႉ ၺုတ်ႊ။ ၶေႃႈၸဵတ်း တုတ် တုတ်ႇ တုတ်ႈ တုတ်း တုတ်ႉ တုတ်ႊ။ ၶေႃႈပႅတ်ႇ ထုတ် ထုတ်ႇ ထုတ်ႈ ထုတ်း ထုတ်ႉ ထုတ်ႊ။ ၶေႃႈၵဝ်ႈ ၼုတ် ၼုတ်ႇ ၼုတ်ႈ ၼုတ်း ၼုတ်ႉ ၼုတ်ႊ။ ၶေႃႈ 10 ပုတ် ပုတ်ႇ ပုတ်ႈ ပုတ်း ပုတ်ႉ ပုတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈ။ တီႈၼႂ်းၾဵတ်ႉပုၵ်ႉၵေႃႈ လူင်းပၼ်ၵူႈဝၼ်းၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႂ်းယူႇထုပ်ႉၵေႃႈ လူင်းပၼ်ၵူႈၶမ်ႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းမႃးသွၼ်ၵၼ်ၼမ်ၼမ်ၶႃႈၼေႃႈ။ ဢေႃႈၶႃႈ သွၼ်ပၼ်လၢႆလၢႆၶႃႈၼေႃႈ။ တီႈတႆးႁဝ်းၼႃႇ ႁဝ်းၼင်ႇၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။